ပေႃးဢမ်ႇလၢတ်ႈၵၢၼ်ဝၢၼ်ႈၵၢၼ်မိူင်းၼႆ ဢမ်ႇမီးၽႂ်သူၼ်ၸႂ် ဢမ်ႇမီးၽႂ်ၶႂ်ႈတူၺ်း ဢမ်ႇမီးၽႂ်ၶႂ်ႈႁၼ်ၵၼ်ၼေႃႈ။ လႆႈဝႃႈ ၵႃႈပၢၼ်ယၢမ်းလဵဝ်ၼႆႉ ၸိူဝ်ႉႁဝ်းၶိူဝ်းၼႆႉ ဢွၼ်ၵၼ်ၵျိူၵ်ႈထွမ်ႇၵျိူၵ်ႈတူၺ်း ၵၢၼ်ၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ထတ်းသၢင်ၼႆႉ ၼမ်ၶႃႈၼေႃႈ။ ၵူၺ်းၵႃႈ ၵျိူၵ်ႈထွမ်ႇၼမ်သေလၢႆလၢႆ ၵူၺ်းၵႃႈ ဢၼ်ဢဝ်မၢၵ်ႇႁူဝ်ၸႂ်သႂ်ႇသေလႄႈ ၶႂ်ႈၸွႆႈ ၶႂ်ႈထႅမ် ၶႂ်ႈပၼ်ႁႅင်း သမ်ႉဢမ်ႇမီးၼမ်ၶႃႈၼေႃႈ။ မီးၵူၼ်းထွမ်ႇမႃးလၢႆၶႃႈ။ ပေႃးလၢတ်ႈၵႂႃႇ ၽိတ်းဢမ်ႇႁူႉ ထုၵ်ႇဢမ်ႇႁူႉၶႃႈၼေႃႈ။ ဢလူဝ်း ၵူၼ်းၵူတ်းလၢႆႉၵူတ်းသျႄး ၼမ်ပီႈၸႂ်။ မၢင်လွင်ႈမၢင်လၢႆးၵေႃႈ ပေႃးလၢတ်ႈၽိတ်းၵႂႃႇၼႆ ၼင်ႇႁိုဝ်ပိူၼ်ႈတေလႆႈယိၼ်းၵႂႃႇ ထိုင်ဝႃႈ ဢၢႆႈၼႆႉလၢတ်ႈၽိတ်းဢိူဝ်ႈ ဢၢႆႈၼႆႉလၢတ်ႈထုၵ်ႇမႅၼ်ႈဢၼ်ၼႆႉ ၼင်ႇႁိုဝ်ပိူၼ်ႈတေလႆႈယိၼ်းၵႂႃႇၸိူင်ႉၼႆ တေမီးၵူၼ်း ၶႂ်ႈႁႂ်ႈပိူၼ်ႈႁူႉၸွမ်းလွင်ႈႁဝ်းလၢတ်ႈၽိတ်းႁဵတ်းၽိတ်း ႁဵတ်းတႄႉဢမ်ႇလႆႈႁဵတ်းသင်ၽိတ်းၶႃႈၼေႃႈ။ လၢတ်ႈတႄႉ တိုၼ်းတေလႆႈလၢတ်ႈၽိတ်းဢေႃႈ ၵူၼ်းႁဝ်းၼႆႉ လၢတ်ႈမႃးတင်းၼမ်လႄႈ ဢမ်ႇၽိတ်းသေၶေႃႈ၊ လၢတ်ႈမႃးတင်းၼမ်လႄႈ ဢမ်ႇၽိတ်းသေၵမ်းၼႆ တေဢမ်ႇမီးၵူၼ်းၵေႃႉလႂ် ဢမ်ႇမီးၸဝ်ႈလႂ် ဢမ်ႇမီးၶုၼ်ၵေႃႉလႂ်ၶႃႈၼေႃႈ။ ၸဝ်ႈၵေႃႈ ၶုၼ်ၵေႃႈ ၸဝ်ႈသင်ႇၶႃႇ ရႁၢၼ်းလူင်ၵေႃႈ လၢတ်ႈမႃးတင်းၼမ်တင်းလၢႆၼႆႉ ယုမ်ႇယမ်ဝႃႈ တီႈဢၼ်ၽိတ်းပိူင်ၼၼ်ႉ ဢမ်ႇၼမ်ၵေႃႈ ဢေႇ တိုၼ်းတေမီးၶႃႈ။ ပဵၼ်ၸိူင်ႉၼႆ ယွၼ်ႉပိူဝ်ႈၼႆလႄႈ ၵမ်ႈၽွင်ႈသမ်ႉ ထွမ်ႇၵူၼ်းလၢႆႉသူတ်ႉ ထွမ်ႇလွင်ႈၵူၼ်းတိုၵ်းသူၼ်းပၼ်တၢင်းထိုင်ၼႆႉ သမ်ႉပႂ်ႉထွမ်ႇဢဝ်တီႈၽိတ်း သမ်ႉပႂ်ႉထွမ်ႇဢဝ်တီႈဢၼ်ဢမ်ႇထုၵ်ႇမႅၼ်ႈသေလႄႈ ဢဝ်သႂ်ႇၸႂ် ဢဝ်ႁဵတ်းပဵၼ်တီႈၶႂ်ႈသႄႉ ဢဝ်ႁဵတ်းပဵၼ်တီႈၶႂ်ႈၼႄး ၸိူဝ်းၼႆႉမီးၼမ်ၶႃႈၼေႃႈ။ ၵူၺ်းၵႃႈ ဢၼ်လွင်ႈထုၵ်ႇမႅၼ်ႈၼၼ်ႉ သမ်ႉဢမ်ႇဢဝ်ဝႆႉၶႃႈၼေႃႈ။ မိူၼ်ၼင်ႇၵူၼ်းၶဝ်ႈၵၢတ်ႇ ႁၼ်ယူႇၵွင်ၼိူဝ်ႉၼႆၵေႃႈ ဢမ်ႇၶႂ်ႈသိုဝ်ႉၵိၼ်ၼိူဝ်ႉ သမ်ႉၶႂ်ႈသိုဝ်ႉၵိၼ်ၼိူဝ်ႉလုပ်ႇၼိုင်ႈၶႃႈၼေႃႈ။ ၶေႃႈၵႂၢမ်းဢၼ်လၢတ်ႈမႃးထုၵ်ႇမႅၼ်ႈၵေႃႈမီးယူႇ သမ်ႉၶႂ်ႈလႆႈၶေႃႈဢၼ်ၽိတ်းဢၼ်ပိူင်ႈမၼ်းသေလႄႈ ဢဝ်ပဵၼ်တီႈသႄႉတီႈၼႄးတီႈဝႃႈမႃးၵေႃႈ မီးတင်းၼမ်ၶႃႈၼေႃႈ။ မၼ်းပဵၼ်သမတႃႇမိူင်းၵူၼ်းၶႃႈ။ လွင်ႈတၢင်းၸိူဝ်းၼႆႉ ၶႃႈႁၼ် ၵူၼ်းမၢင်ၵေႃႉ မၼ်းတႅမ်ႈတၢင်ႇပၼ်တၢင်းထိုင်မႃး မၼ်းဝႃႈဢီႈသင်ၶႃႈ ဢမ်ႇႁူႉလီပွင်ႇလီ လီတဵၼ်း မၼ်းတႅမ်ႈလိၵ်ႈမႃး။ ၵူၺ်းၵႃႈပဵၼ်လိၵ်ႈတႆးယူႇ။ ၶႃႈလၢတ်ႈလွင်ႈပွႆးသၢင်ႇလွင်းၵေႃႈ ပိူၼ်ႈႁဵတ်းပွႆးသၢင်ႇလွင်းၼိူဝ်ႁူဝ်မႂ်းႁႃႉၼႆၵေႃႈဝႃႈၶႃႈ။ ၶႃႈလၢတ်ႈလွင်ႈ တီႈဢၼ်ဝၢၼ်ႈမိူင်းႁဝ်းၶႃႈ ၽႂ်မီးၼမ်ႉၵတ်ႉၵေႃႈ မႃးႁဵတ်းလႆႈၶုၼ်ၼႂ်းမိူင်းႁဝ်း ဝၢၼ်ႈႁဝ်းမိူင်းႁဝ်း ၸိူဝ်ႉၶိူဝ်းႁဝ်း။ ပေႃးႁဝ်းမီးၼမ်ႉၵတ်ႉၵေႃႈ ႁဝ်းယူႇၽၢႆႇတႂ်ႈပိူၼ်ႈၼၼ်ႉၶႃႈ။ ပေႃးႁဝ်းမီးၼမ်ႉၵတ်ႉၵေႃႈ ဢွၼ်ႁူဝ်ပိူၼ်ႈ ပဵၼ်ၽူႈၼမ်းပိူၼ်ႈၼၼ်ႉၶႃႈၼႃႇ။ ဢၼ်ၼႆႉၶႃႈလၢတ်ႈ ပဵၼ်ပိူင်ၵၢင်ဝႆႉၶႃႈ။ ဢမ်ႇၸႂ်ႈလႄႈဝႃႈ ၶႃႈသႄႉတႆးသေလႄႈ တႆးႁဝ်းၼႆႉ ငၢမ်ႈၼႃႇၼႆ ၶႃႈဢမ်ႇလႆႈသႄႉသေၵမ်း။ ၵူၺ်းၵႃႈ ပေႃးႁဝ်းၶႃႈမီးၼမ်ႉၵတ်ႉၵေႃႈ ဢွၼ်ႁူဝ်ပိူၼ်ႈၶႃႈလႄႈ တႆးႁဝ်း။ ပေႃးၶႃႈမီးလွင်ႈ ၽွမ်ႉႁူမ်ႈၵၼ် ၵႅၼ်ႇၶဵင်ႁႅင်းယႂ်ႇၵေႃႈ ပိူၼ်ႈတိုၼ်းတေယုမ်ႇယမ်ႁဝ်းလႄႈ ပိူၼ်ႈတိုၼ်းတေၵူဝ်ၵဵၼ်ႁဝ်း ဢၼ်ၼႆႉတႄႉ ဢမ်ႇလၢတ်ႈၵေႃႈ ၽႂ်ၵေႃႈႁူႉၸိူင်ႉၼႆ။ ၵူၺ်းၵႃႈ ပေႃးသမ်ႉၼင်ႇၵၼ် သမ်ႉႁၼ်ၽိတ်းၵၼ် ႁဝ်းၼင်ႇၵၼ် သမ်ႉၸင်းၵၼ် ႁဝ်းၼင်ႇၵၼ် သမ်ႉၶႃႈၵၼ် ၽၼ်းၵၼ် ၽႂ်သမ်ႉတေမႃးႁၼ်လီႁဝ်း ၽႂ်သမ်ႉတေမႃးထၢင်ႇယႂ်ႇႁဝ်း ၽႂ်သမ်ႉတေဝႃႈႁဝ်းၼႆႉ တေပဵၼ်ၽူႈၼမ်းလီ ၽႂ်သမ်ႉတေဝႃႈႁဝ်းၼႆႉ ပဵၼ်ၽူႈဢွၼ်ႁူဝ်လီ ၸႂ်ႈၶႃႈ။ ႁဝ်းၼင်ႇၵၼ် သမ်ႉပေႃး ၶီႈၵေႉႁေတႃၵၼ်ယဝ်ႉ၊ ႁဝ်းၼင်ႇၵၼ် သမ်ႉပေႃးလႃႇၵၼ်လဵၼ်ႈယဝ်ႉ။ ၽႂ်ဝႃႈႁဝ်းၵႄႇၶႃႈလႃႇ၊ ၽႂ်ဝႃႈႁဝ်းၵႄႇၶႃႈလႃႇ။ ၶိူဝ်းပိူၼ်ႈၼၼ်ႉ ၵႃႈပေႉၶႂ်ႈဝႃႈ ပိူၼ်ႈပဵၼ်ၶိူဝ်းဢွၼ်ႇၼႃႇ၊ ပိူၼ်ႈဢမ်ႇမီးလၢႆမူႇလၢႆၸုမ်း၊ ပိူၼ်ႈၶိုၼ်းႁၢမ်းၵၼ်ၶိုၼ်း၊ ပိူၼ်ႈၶိုၼ်းၵိၼ်ၼိူဝ်ႉၵၼ်ၶိုၼ်း၊ ပိူၼ်ႈၶိုၼ်းလႃႇၵၼ်ၶိုၼ်း။ ၸိူဝ်းၼႆႉ ၽႂ်လႃႇမီးၼမ်ႉၵတ်ႉ။ ၼမ်ႉၵတ်ႉတႃႇတေပူၵ်းပွင်ဝၢၼ်ႈမိူင်းၼႆႉ မၼ်းဢမ်ႇၸႂ်ႈဝႃႈ ဢဝ်တၢင်းႁၢႆႉသေ တေပူၵ်းပွင်။ ၶႃႈဝႃႈၶႃႈလူး၊ ၽႂ်ၵေႃႈ ပေႃးမီး ပၢႆးဝူၼ်ႉဢၼ်လီ ဢၼ်ၶိုၵ်ႉဢၼ်ၵျႃႉ မႃးပဵၼ်ၽူႈၼမ်းၼႂ်းမိူင်းတႆးၼႆႉ ၵူၼ်းမိူင်းၼႆႉ ယုမ်ႇယမ်ဝႃႈ ယွမ်းႁပ်ႉၵူႈၵေႃႉၶႃႈ။ ဢမ်ႇဝႃႈၶိူဝ်းလႂ် ဢမ်ႇဝႃႈၶိူဝ်းၽႂ် ဢမ်ႇလိူဝ်မၢၼ်ႈမႃးႁဵတ်း လူင်ပွင်ၸိုင်ႈၼႂ်းမိူင်းတႆး၊ ဢမ်ႇလိူဝ်မၢၼ်ႈ ပဵၼ်တပ်ႉသိုၵ်းလူင် ဢၼ်ဝႃႈ ၸွတ်ႇတူဝ်ႈၼႂ်းမိူင်းတႆးၼၼ်ႉ သမ်ႉတဵၵ်းတဵင် ၶႂ်ႈဝႃႈၵူႈၶိူဝ်းၶႃႈ။ လူဝ်ႇလႆႈဢဝ်ၶဝ်ဝႃႈမူတ်းမူတ်း၊ လူဝ်ႇလႆႈယွမ်းႁပ်ႉၶဝ် ၸိုဝ်ႈၸႂ်ႈတင်းသဵင်ႈ။ ၸိူဝ်းၼႆႉ ၵူၼ်းၵူႈဝၢၼ်ႈၵူႈမိူင်းလႄႈ ၵူၼ်းၵူႈၶိူဝ်းလႄႈ ၺႃးမႃးမိူၼ်ၵၼ်ၶႃႈ။ ၵူၺ်းၵႃႈ ၸွင်ႇတႆးႁဝ်းၶႃႈဝႃႈ ၵမ်ႉၶႂ်ႈလၢတ်ႈၵႂၢမ်းမၢၼ်ႈၼႆႉ ၵမ်ႉၶႂ်ႈတႅမ်ႈလိၵ်ႈမၢၼ်ႈၼႆႉ ၵမ်ႉၶႂ်ႈသွၼ်လိၵ်ႈမၢၼ်ႈၼႆႉ ၸွင်ႇၶိူဝ်းလႂ်မီးၶႃႈ။ ဢမ်ႇမီးသေၶိူဝ်းၶႃႈ ဢၼ်ယူႇၽၢႆႇတႂ်ႈမၢၼ်ႈၼႆႉ။ ႁဝ်းလူဝ်ႇႁူႉလိၵ်ႈမၢၼ်ႈ ႁဝ်းလူဝ်ႇႁူႉၵႂၢမ်းမၢၼ်ႈၼႆ ဝႃႈဢွၼ်ၵၼ်ဝႃႈၼႆလၢႆလၢႆၶႃႈ။ ပေႃးဝႃႈၼႆလၢႆၵေႃႈ ယုမ်ႇယမ်ဝႃႈ ႁဝ်းတိုၵ်ႉႁၼ်ထိုင်ဝႃႈ ၵႂၢမ်းမၢၼ်ႈၼႆႉ ပဵၼ်လွင်ႈယႂ်ႇတွၼ်ႈတႃႇႁဝ်း၊ လိၵ်ႈမၢၼ်ႈၼႆႉ ပဵၼ်လွင်ႈယႂ်ႇတွၼ်ႈတႃႇႁဝ်း။ ၵႂၢမ်းတႆး လိၵ်ႈတႆးၼႆႉ ပဵၼ်လွင်ႈတူၵ်းတႅမ်ႇတွၼ်ႈတႃႇႁဝ်း ဢမ်ႇမီးၵႃႈၶၼ်တွၼ်ႈတႃႇႁဝ်း ဢမ်ႇၸႂ်ႈႁႃႉ။ ပေႃးႁဝ်းဢမ်ႇၶႂ်ႈသွၼ်လိၵ်ႈ ႁဝ်းဢမ်ႇၶႂ်ႈလၢတ်ႈၵႂၢမ်းႁဝ်းၵေႃႈ မၢႆထိုင်ဝႃႈ ႁဝ်းဝႆႉၶေႃႈ ၽႃႇသႃႇၵႂၢမ်းလၢတ်ႈႁဝ်းမဝ်မၢင်ယဝ်ႉ ႁဝ်းဝႆႉလိၵ်ႈလၢႆးႁဝ်းၶႃႈ တူၵ်းတႅမ်ႇပႅတ်ႈယဝ်ႉ။ ဢမ်ႇလိူဝ်ႁဝ်းပဵၼ်တူဝ်တႆး ႁဝ်းယင်းဢမ်ႇၶႂ်ႈတႅမ်ႈလိၵ်ႈတႆး ယင်းဢမ်ႇၶႂ်ႈလၢတ်ႈၵႂၢမ်းတႆး သေယဝ်ႉလႄႈ ႁႂ်ႈပိူၼ်ႈပေႃးမႃးထၢင်ႇယႂ်ႇဝႃႈ တႆးၼႆႉၵျႃႉၼႆ ၽႂ်တေမႃးထၢင်ႇယႂ်ႇ။ ၶႃႈၶႂ်ႈလၢတ်ႈၸိူဝ်းၼႆႉၽွင်ႈ။ လွင်ႈတၢင်းၵၢင်ၸႂ်ၵူၼ်းၼႆႉ မၼ်းမိူၼ်ၵၼ်ၼႆ ၶႃႈၵေႃႈႁၼ်ဝႃႈ ႁၼ်ထိုင်ဝႃႈ မၼ်းမီးတႄႉတႄႉ မၼ်းမီးၼမ်ၼႃႇ။ ယဝ်ႉ ပေႃးလၢတ်ႈဝႃႈ ၽႂ်မီးၼမ်ႉၵတ်ႉၵေႃႈ ပူၵ်းပွင်လႄႈ ဝၢၼ်ႈမိူင်းႁဝ်းၼႆႉ ႁဝ်းယွမ်းႁပ်ႉဢႃႈ။ ၶိူဝ်းလႂ်ၵေႃႈ ၶိူဝ်းလႂ်ၵေႃႈ မီးလွင်ႈၽဵင်ႇပဵင်း ဢမ်ႇဝႃႈၶိူဝ်းတႆး ဢမ်ႇဝႃႈၶိူဝ်းလွႆ ဢမ်ႇဝႃႈၶိူဝ်းဝႃႉပႃႉဢူဝ်း ၼႂ်းၼႃႈတီႈၶဝ်ၵုမ်းၵမ် ပၼ်သုၼ်ႇလႆႈသုၼ်ႇပဵၼ်ၽဵင်ႇပဵင်း ဢမ်ႇဝႃႈၼႂ်းဝဵင်းဝၢၼ်ႈၼွၵ်ႈ ၽႂ်တေဢမ်ႇယွမ်းႁပ်ႉဢႃႈ။ ၶုၼ်ၵေႃႉဢၼ်မႃးႁဵတ်းလီတွၼ်ႈတႃႇဝၢၼ်ႈမိူင်းႁဝ်း သွၼ်ၼႄႈ လိၵ်ႈသူ လၢတ်ႈလႄႈၵႂၢမ်းသူ ႁဝ်းဢမ်ႇတဵၵ်းတဵင်။ ၵူၺ်းၵႃႈ လွင်ႈဢၼ်ပၵ်းပိူင် မီးဝႆႉၼၼ်ႉ တေဢမ်ႇလႆႈပူၼ်ႉပႅၼ် တေလႆႈႁဵတ်းၸွမ်းၼင်ႇပၵ်းပိူင်။ ၶႂ်ႈသွၼ်လိၵ်ႈတႆးၵေႃႈယဝ်ႉ ပေႃးပိူၼ်ႈၵဵပ်းသိုၵ်းမႃးၼႆၵေႃႈ တေလႆႈၵႂႃႇႁဵတ်းသိုၵ်း ၸုမ်းဢၼ်ၼႃႇ ပူၵ်းပွင်ဝၢၼ်ႈမိူင်း ၸိူဝ်ႉၶိူဝ်းႁဝ်းလီလီၼၼ်ႉၼႃႇ။ လွင်ႈသုၼ်ႇလႆႈသုၼ်ႇပဵၼ် ဢၼ်ဝႃႈၼၼ်ႉၵေႃႈ ဢမ်ႇဝႃႈၶိူဝ်းလႂ် ဢမ်ႇဝႃႈၶိူဝ်းၽႂ် မီးလွင်ႈၽဵင်ႇပဵင်းၼႆ ၽႂ်တေဢမ်ႇယွမ်းႁပ်ႉၶႃႈ။ သင်ဝႃႈပီႈၼွင်ႉလွႆမႃးပူၵ်းပွင်ဝၢၼ်ႈမိူင်းၸိူဝ်ႉၶိူဝ်းၼႆၶႃႈၼေႃႈ ပိူင်တႅၵ်ႈ ၼႂ်းၼႃႈတီႈၶဝ်ၵုမ်းၵမ် ပေႃးပဵၼ်ပီႈၼွင်ႉလွႆ ပၼ်သုၼ်ႇလႆႈသုၼ်ႇပဵၼ်တဵမ်ထူၼ်ႈ၊ ပေႃးပဵၼ်ပီႈၼွင်ႉတႆး တဵၵ်းတဵင် မိပ်ႇငႅၼ်း မၢင်ၵႃႈဝႃႈၵႃႈပဵၼ် ဢၼ်ၼႆႉ ဢမ်ႇမီးၶိူဝ်းလႂ်ယွမ်းႁပ်ႉၶႃႈ။ ဢမ်ႇမီးၽႂ်ဝႃႈၶဝ်ပဵၼ်ၽူႈၼမ်းလီၶႃႈ။ ၶဝ်ပဵၼ်ၸိူင်ႉၼၼ် ၸႂ်ႈၶႃႈ။ လၢတ်ႈၼႄပိူင်တႅၵ်ႈ သင်ဝႃႈတႆးႁဝ်းၶႃႈသမ်ႉ ပူၵ်းပွင် ပေႃးပဵၼ်တႆးႁဝ်းၼႆႉ မီးသုၼ်ႇလႆႈသုၼ်ႇပဵၼ် တဵမ်ထူၼ်ႈ၊ ပေႃးပဵၼ်ၶိူဝ်းပိူၼ်ႈ တဵၵ်းတဵင် မၢင်ၵႃႈဝႃႈၵေႃႈပဵၼ် ဢၼ်ၼႆႉၵေႃႈ ၶဝ်ၵေႃႈယွမ်းႁပ်ႉမိူၼ်ၵၼ်ၶႃႈ။ ၼႆၶႃႈ ၵၢင်ၸႂ်ၵူၼ်းမိူင်းၼႆႉ မၼ်းပဵၼ်ၸိူင်ႉၼႆဢႃႈ။ ဢၼ်ၶႃႈဝႃႈၼၼ်ႉ ၶႃႈဢမ်ႇလႆႈဝႃႈ ပီႈၼွင်ႉလွႆၼႆႉ ၵျႃႉၼႃႇ ပူၵ်းပွင်ဝၢၼ်ႈမိူင်းလႃႈ ပူၵ်းပွင်ၸိူဝ်ႉၶိူဝ်းလႃႈ တႆးၼႆႉ ဢမ်ႇလႆႈလွင်ႈ ၶႃႈဢမ်ႇဝႃႈသေဢိတ်း။ ၶႃႈလၢတ်ႈပႃးလူး ဢၼ်ဝႃႈပီႈၼွင်ႉလၢႆၸၢဝ်းၶိူဝ်း ဢွၼ်ၵၼ်ယိုဝ်းမၢၼ်ႈ ၼႂ်းမိူင်းတႆးပွတ်းႁွင်ႇသေ လႆႈပိုၼ်ႉတီႈၵႂႃႇၼၼ်ႉ လႆႈတီႈယူႇတၼ်းသဝ်းၵႂႃႇၼၼ်ႉ တိုၵ်းလႆႈတပ်ႉၼၼ်ႉတပ်ႉၼႆႉ ၵူၺ်းၵႃႈ သင်ဝႃႈမၢၼ်ႈၼႆႉ တိုၵ်ႉႁဵၼ်းသိုၵ်းသေလႄႈ တိုၵ်းမၢင်ယူႇပွၵ်ႈငဝ်ႈပွၵ်ႈ ဢမ်ႇယဝ်ႉဢမ်ႇဝၢႆးၼႆ ၸွင်ႇဝႃႈပဵၼ်ဝၢၼ်ႈမိူင်းၵတ်းယဵၼ်ၶႃႈ။ တိုၵ်းလႆႈတပ်ႉၼႆႉ ပေႃးဢမ်ႇမီးၽွၼ်းလီတွၼ်ႈတႃႇၵူၼ်းမိူင်း ပေႃးဢမ်ႇမီးၽွၼ်းလီတႃႇၵူၼ်းတင်းၼမ်ၼႆ ပၼ်တၢင်းလိူတ်ႇမႆႈၸႂ် လိူတ်ႇလွၼ်ႉမႆႈၸႂ် ၵူၼ်းတင်းၼမ်ၵေႃႈ ဢမ်ႇၸႂ်ႈၶႃႈ။ တိုၵ်းလႆႈၼိူဝ်ၼႃႈလိၼ် ၼိူဝ်ၵၢင်ႁၢဝ်ၶဝ် မၢၵ်ႇဢပွႆႇ ဢမ်ႇႁူႉတေမႃးၶၢဝ်းလႂ် ဢမ်ႇႁူႉတေမႃးၵၢင်ဝၼ်း ဢမ်ႇမႃးၵၢင်ၶိုၼ်း ဢၼ်ၼၼ်ႉ တၼ်းႁူႉ။ ပေႃးဝႃႈ မၢင်ၺႃးၽႂ်ၵေႃႈ ၶဝ်ဢမ်ႇသူၼ်ၸႂ် ၵူၼ်းမိူင်းၵေႃႈ ၶၢမ်ႇတၢမ်ႇတၢင်းယၢပ်ႇၽိုတ်ႇတင်းၼမ်။ ပေႃးၵူၼ်းမိူင်းယူႇဢမ်ႇလႆႈၵေႃႈ တပ်ႉသိုၵ်းဢၼ်ဝႃႈတိုၵ်းလႆႈ ပေႃးၼၼ်ႉပေႃးၼႆႉ သိုၵ်းၵေႃႈဢမ်ႇယူႇလႆႈၶႃႈ။ ပေႃးၵူၼ်းမိူင်းပၢႆႈၵေႃႈ ၵူၼ်းသိုၵ်းၵေႃႈဢမ်ႇၸၢင်ႈႁႃၵိၼ်ဢီႈသင်။ သိုၵ်းဢၼ်ဝႃႈၼၼ်ႉ ဢမ်ႇမီးတိုၵ်းႁႂ်ႈလွၵ်းၼႃး။ ပေႃးဢမ်ႇမီးၵူၼ်းသႂ်ႇၶွၼ်ႇပၼ်ၶဝ် ပေႃးဢမ်ႇမီးၵူၼ်းၵိူတ်ႇလုၵ်ႈပၼ်ၶဝ် ႁဵတ်းသိုၵ်းၶဝ် ၶဝ်တေဢဝ်ဢဵၼ်ႁႅင်းတီႈလႂ်မႃး။ ပဵၼ်ၸိူင်ႉၼႆၶႃႈ။ ယွၼ်ႉၼႆလႄႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်းၼႆႉ ပေႃးႁဝ်းတေၵုမ်ႇဝႃႈ မႂ်းဢမ်ႇႁူႉၼႄ မိူဝ်ႈမၢၼ်ႈဢဝ် မိူဝ်ႈပီႈၼွင်ႉလွႆ မႃးဢဝ်တႆးတၢႆပဵၼ် ႁႃႈႁူၵ်းၸဵတ်းပႅတ်ႇၵဝ်ႈၵေႃႉ မိူဝ်ႈၼၼ်ႉမိူဝ်ႈၼႆႉ မိူဝ်ႈပီၼၼ်ႉပီၼႆႉ မီးၵူၼ်းသူင်ႇၶွမ်းမႅၼ်ႉမႃးၶႃႈၼႃႇ။ ဢၼ်ၼၼ်ႉႁဝ်းၶႃႈဢဝ်သိတ်ႉလၢႆ လွင်ႈတၢင်းႁဵတ်းၸိူဝ်းၼႆႉ ၶႃႈၵေႃႈဢမ်ႇႁၼ်လီၶႃႈ။ ၵူၺ်းၵႃႈ ဢၼ်မၼ်းပူၼ်ႉၵႂႃႇၼၼ်ႉ ပူၼ်ႉယဝ်ႉ။ ၵူၺ်းၵႃႈ ဢဝ်ၼႆႉၵႂႃႇၶၢဝ်းတၢင်းၼႃႈ တႃႇတေႁူမ်ႈမိုဝ်းၵၼ်သေလႄႈ ပူၵ်းပွင်ဝၢၼ်ႈမိူင်းၸိူဝ်ႉၶိူဝ်းၵႂႃႇ ႁႂ်ႈမၼ်းၽဵင်ႇပဵင်းၼၼ်ႉ ပုၼ်ႈၽွၼ်းမီးၼိူဝ်ႁူဝ်ဝႃႈ ၽူႈယႂ်ႇၵူၼ်းလူင် ၵူႈမူႇၵူႈၸုမ်း တင်းမူတ်းတင်းသဵင်ႈဢိူၺ်း။ ပေႃးဝႃႈ ဢၼ်ပဵၼ်ၽူႈယႂ်ႇၵူၼ်းလူင် ၵူႈမူႇၵူႈၸုမ်း ၸုမ်းၸိူဝ်းၼႆႉ ၶဝ်ဢုပ်ႇၵၼ်လႆႈ ၶဝ်ႁူမ်ႈၵၼ်လႆႈ လွင်ႈတႃႇဢုၼ်ႇၸႂ်ၵူၼ်းမိူင်း ဢမ်ႇမီးသေၶိူဝ်း ဢမ်ႇမီးသေၸိူဝ်း ဢမ်ႇမီးၽႂ် ဢမ်ႇမီးၵေႃႉလႂ် ဢမ်ႇမီးဝၢၼ်ႈလႂ် ဢမ်ႇမီးမိူင်းလႂ် ဢမ်ႇမီးပွတ်းလႂ် ဢမ်ႇမီးတွၼ်ႈလႂ်။ ပေႃးဝႃႈ ၽူႈဢွၼ်ႁူဝ်ၼႂ်းမိူင်းတႆးႁဝ်း ဢၼ်ပဵၼ်ယိပ်းၵွင်ႈၵၢင်ႇၸိူဝ်းၼႆႉ ၶဝ်ဢုပ်ႇၵၼ်လႆႈ မၢင်မၢင်မႃးထၢင်ႇၽိတ်းထၢင်ႇပိူင်ႈၵူၼ်းမိူင်း ပဵၼ်ၸႂ်ၸုမ်းၼၼ်ႉၸုမ်းၼႆႉ တၢပ်ႇပႅတ်ႈ ႁၢမ်းပႅတ်ႈ တၢႆ ဢမ်ႇႁူႉတၢင်းၽိတ်းတၢင်းၽွတ်ႈဢီႈသင် ၽိတ်းထုၵ်ႇဢမ်ႇႁူႉ တၢႆႁႃလၢႆ တၢႆၼႂ်းၵႄႈယိူဝ်ႈၵႄႈယႃႈ ဢဝ်ၵႂႃႇတၢႆပႅတ်ႈတီႈလႂ်တီႈလီၵေႃႈ ဢမ်ႇႁူႉဢမ်ႇႁၼ် ၸိူင်ႉၼႆၵေႃႈမီးဢႃႈ။ ဢဝ်ပဵၼ်ၸိူင်ႉၼႆမႃး ၵူၼ်းမိူင်းၼႆႉ တေသၢဝ်ႁႃႉ တေၶိုၼ်ႈယႂ်ႇယူႇႁႃႉ တေၵတ်းယဵၼ်လႆႈယူႇႁႃႉ။ ပေႃးၵူၼ်းမိူင်းဢမ်ႇၵတ်းယဵၼ်ၵေႃႈ ၶႃႈႁၼ်ထိုင်ဝႃႈ တပ်ႉသိုၵ်းၵေႃႈ မၼ်းဢမ်ႇၵတ်းယဵၼ်။ လွင်ႈ ဢၼ်ပိူၼ်ႈမႃးဢုပ်ႉပိူင်ႇမိူင်းႁဝ်းသေလႄႈ ဢဝ်ယဵၼ်းပဵၼ်မိူင်းမၢၼ်ႈ မိူင်းပီႇထွင်ႇၸု ဢၼ်ဝႃႈၼၼ်ႉ ပိူၼ်ႈမႃးဢုပ်ႇဢဝ်ၵူၺ်းၶႃႈၼႃႇ မိူင်းႁဝ်းၼႆႉ ၼႂ်းမိူင်းတႆးၼႆႉ မႃးဢုပ်ႇတီႈလႂ် မႃးဢုပ်ႇဢၼ်ဝႃႈ မႃးလူင်းလၢႆးမိုဝ်းၵၼ် လိၵ်ႈႁူမ်ႈမႂ်ႇပိူင်လူင်ၼၼ်ႉၼႃႇ။ မႂ်ႇသုင် ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းလီၶႃႈ။ ပိူၼ်ႈမႃးလူင်းလၢႆးမိုဝ်း လိၵ်ႈႁူမ်ႈမႂ်ႇပိူင်လူင် ပၢၼ်ဢွင်ႇသၢၼ်းၶႃႈၼေႃႈ၊ ပၢၼ်ဢွင်ႇသၢၼ်းႁဝ်း ႁဝ်းပႆႇၵိူတ်ႇၶႃႈယဝ်ႉ ပိူၼ်ႈလူင်းလၢႆးမိုဝ်းၵၼ်ၼၼ်ႉ သေလႄႈ ပိူၼ်ႈလႆႈမိူင်းၵႂႃႇ လွတ်ႈလႅဝ်းသဝ်းၶေႃ မိူင်းႁူမ်ႈတုမ်ဢိူဝ်ႈၼႆ ပိူၼ်ႈဢဝ်လွင်ႈတၢင်းၸိူဝ်းၼႆႉသေလႄႈ ပိူၼ်ႈသူင်ႇႁႅင်းသိုၵ်းပိူၼ်ႈၶဝ်ႈမႃး သမ်ႉထိုင်မႃးၼႄၸပ်းမိူင်းထႆးၼႆႉ ၸဵမ်မိူဝ်ႈၼမ်ႉၶူင်း ၽႂ်ပႆႇၶၢမ်ႈ တႆးတိုၵ်ႉတွင်းယူႇၼႆႉ ၽူႈႁွင်ႉၵႂၢမ်းၶဝ်ႁွင်ႉဝႆႉ တႆးၼႆႉ တၼ်းၼွၼ်းတၢင်းပိူၼ်ႈၶဝ်ၼႆႉ ၶၢမ်ႈၼမ်ႉၶူင်းၼႆႉ မႃးတႄႇဝၢၼ်ႈတႄႇမိူင်း သၢႆၵဵင်းတုင်ၸႄႈ ပွတ်းဢွၵ်ႇၸႄႈၼႆႉ မိူင်းတႆးၼႆႉ ပေႃးၶႂ်ႈၶိုၼ်းပိုၼ်းလီလီ မႃးထိုင်ၸႄႈၵဵင်းမႂ်ႇ ၵဵင်းႁၢႆးၼႆႉၶႃႈၼေႃႈ။ ပေႃးတႆးတင်းဝၢၼ်ႈတင်းမိူင်းၼႆႉ ၶဝ်တေတၢင်ႇၸိုဝ်ႈၵဵင်းၼႆႉၶႃႈၼေႃႈ။ ၵဵင်းႁၢႆး ၵဵင်းသႅၼ် ၵဵင်းလၢဝ်းၸႄႈၼႆႉ ၵဵင်းမႂ်ႇၸႄႈၼႆႉ ၵူႈပွၵ်ႈၼႆႉ ပဵၼ်မိူင်းတႆးၼႆႉၶႃႈ ၸႄႈၼႆႉ မိူင်းတႆးလိုဝ်ႉ မိူင်းတႆးၶိုၼ်ႈၼႆႉၶႃႈၼေႃႈ။ ပိူၼ်ႈဢုပ်ႇဢဝ်ၶႃႈ မၢင်မၢင်မႃး ဢဝ်ပဵၼ်ပီႈၼွင်ႉထႆးၶဝ် ပူၵ်းပွင်ၵႂႃႇၼႆႉၶႃႈၼႃႇ မိူင်းၵဵင်းမႂ်ႇၼႆႉ။ မိူင်းတႆးၼႆႉ မႃးဢုပ်ႉပိူင်ႇသမ်ႉ ပေႃးၸွတ်ႇတူဝ်ၵႂႃႇသေၼႆႉ ပိူၼ်ႈၵေႃႈမႃးဢုပ်ႇဝႆႉၶႃႈလူး။ ၵမ်ႈၽွင်ႈဝႃႈ ဢမ်ႇႁၼ်လီလွင်ႈ လူင်းၼၢမ်း NCA သေလႄႈ ၵႂႃႇဢုပ်ႇၵၼ်မီးဝီႇတေႃႇ ဢၼ်ဝႃႈၼၼ်ႉၵေႃႈမီးၶႃႈၼႃႇ။ ဢုပ်ႇ တင်းပၢႆၵမ်ၵေႃႈတိုၵ်း တင်းပၢႆၵွင်ႈၵေႃႈတိုၵ်း။ ၶႃႈႁၼ်ထိုင်ဝႃႈ မိူဝ်ႈၸဝ်ႈသိုၵ်းလႆႈဢုပ်ႇလူင်းၼၢမ်း NCA ၶႃႈၼေႃႈ၊ ၸဝ်ႈသိုၵ်းၵႂႃႇ ၼေႇပျီႇတေႃႇဝႃႈၼႆၵေႃႈ ယင်းလႆႈယိၼ်းဝႃႈ လုၵ်ႈၼွင်ႉတပႄးလႆႈတိုၵ်းတီႈၼႆႈတီႈၼႆႈ ယင်းလႆႈယိၼ်းၸႂ်ၶႃႈ။ ၵႂႃႇပူၼ်ႉမႃး ဢၼ်ဢုပ်ႇၵေႃႈဢုပ်ႇ ဢၼ်တိုၵ်းၵေႃႈတိုၵ်းၶႃႈ။ ဢၼ်ၼၼ်ႉ ပိူၼ်ႈယင်းဝႃႈ ၸဝ်ႈယွတ်ႈသိုၵ်း ၵႂႃႇဢုပ်ႇလၢႆလၢႆၵေႃႈ ဢမ်ႇလႆႈယင်မႃးၼႆ။ မိူဝ်ႈမီးတိုဝ်ႉတၢင်းဢုပ်ႇၵေႃႈ လူဝ်ႇဢုပ်ႇၶႃႈ။ ဢၼ်ႁဝ်းတီႈႁဝ်းၶႂ်ႈလၢတ်ႈ ဢၼ်တီႈႁဝ်းၶႂ်ႈလႆႈၶႂ်ႈပဵၼ် ဢၼ်တီႈႁဝ်းမီးသုၼ်ႇသေလၢတ်ႈၼၼ်ႉ လူဝ်ႇလၢတ်ႈတႄႉတႄႉၶႃႈ။ ၵၢၼ်တီႈဢၼ်လၢတ်ႈၼၼ်ႉ မၼ်းဢမ်ႇၸႂ်ႈဝႃႈ လၢတ်ႈၵၢင်လၢႆၶႃႈလူး၊ ၵႂႃႇလၢတ်ႈၼႂ်းလုမ်း ၵႂႃႇလၢတ်ႈတီႈၵူၼ်းတင်းၼမ် မႃးပဵၼ်သၢၵ်ႈသေႇ ပိူၼ်ႈဢတ်းၶလိပ်ႉဝႆႉ ဢတ်းသဵင်ဝႆႉ ပဵၼ်ငဝ်ႈႁၢၵ်ႈသၢၵ်ႈသေႇ ၵိုၵ်းၵမ်ႇၽႃႇၵႂႃႇၶႃႈ။ ၵၢၼ်တီႈဢုပ်ႇၵၼ်ၼၼ်ႉ ၵၢၼ်တီႈဢမ်ႇဢုပ်ႇၵၼ်သေလႄႈ ဢဝ်တေႃးသမၼႃႇၶီႈတဵဝ်းၵေႃႈ ဢမ်ႇမီးႁႅင်းၵႃႈႁိုဝ် ႁႅင်းၵဝ်ႁႅင်းမႂ်း ၸုမ်းၵဝ်ၸုမ်းမႂ်းသေလႄႈ ပေႃးမၼ်းမႃးတိုၵ်းၵေႃႈ ဢဝ်ၼႆႉ မီးၵျႃႉၼႆႉ မၢင်မၼ်းၼႆႉ မၢင်ဢဝ် တွၼ်ႈၵဝ်တွၼ်ႈမႂ်း မၢင်ဢဝ်ပွတ်းလႂ်ပွတ်းၼၼ်ႉၼႆႉ ပွၵ်ႈလႂ်ပွၵ်ႈၼၼ်ႉၼႆႉၵေႃႈ ႁၢႆလၢႆ ႁၢႆလွၵ်ႇ ယဵၼ်ၵႂႃႇ။ မိူၼ်ၼင်ႇပိူၼ်ႈဢဝ်ၼမ်ႉႁူတ်းၾႆးၼႃႇ ပိူၼ်ႈႁူတ်း ပေႃးၶိုၼ်ႈမႃးၼႆႉၵေႃႈ ပိူၼ်ႈႁူတ်း ဢဝ်ၼမ်ႉမႃးႁူတ်းဢေႃႈ။ ပေႃးဝႆႉၵႂႃႇၼႆ ပိူၼ်ႈၶိုၼ်းပွႆႇဝႆႉ ႁႂ်ႈၶိုၼ်ႈမႃးၼႆႉ မိူၼ်ၼင်ႇပိူၼ်ႈလဵင်ႉတေႃႇ မိူၼ်ၼင်ႇပိူၼ်ႈလဵင်ႉၵႆႇၶႃႈၼေႃႈ။ ပေႃးမၢၵ်ႈမႃး ပိူၼ်ႈၵေႃႈယႃႉ။ မိူင်းတႆး ပွတ်းၵၢင်ထိုင်ပွတ်းၸၢၼ်း ၺႃးမၢၼ်ႈလိုပ်ႈပၢႆႈ ၶဝ်ႈဝဵင်းၶႃႈၼေႃႈ မိူဝ်ႈၼၼ်ႉ။ ၵူၼ်းမီးပေႃးၽၢၼ် ၵူၼ်းၽၢၼ် သမ်ႉပေႃးတၢႆဢႃႈၼႃႇ။ တၢႆတီႈလႂ် ဢမ်ႇလႆႈၵိၼ်ၶဝ်ႈ ပၢႆႈမႃးယူႇၼႂ်းထိူၼ်ႇၼႂ်းၶိူဝ်း မႃးမူၵ်းၼႂ်းထိူၼ်ႇၼႂ်းၶိူဝ်း ႁဵတ်းႁႆႈႁဵတ်းၼႃး မၢင်တီႈၵေႃႈလႆႈႁဵတ်းႁႆႈႁဵတ်းၼႃး မၢင်တီႈၵေႃႈဢမ်ႇလႆႈႁဵတ်းၶႃႈၼေႃႈ။ သွၼ်ႈယူႇ မႅပ်ႈယူႇၸွမ်းထိူၼ်ႇၸွမ်းၶိူဝ်း ပေႃးၵႂႃႇၺႃး မၢၼ်ႈၼႆႉၵေႃႈ ပိူၼ်ႈယိုဝ်းတၢႆ။ ဢၼ်ပဵၼ်ၵိုၵ်းပိုၼ်းဝႆႉ ပၢၼ်တႅပ်းသီႇတႅပ်း တီႈတၢတ်ႇၽႃႉႁူဝ်ႈ တၢႆပဵၼ်လၢႆၵေႃႉၼၼ်ႉ ၼၼ်ႉၵိုၵ်းပိုၼ်းဝႆႉၶႃႈ။ ၼၼ်ႉၶႃႈ။ ပၢၼ်ၼၼ်ႉၵေႃႈ မိူင်းတႆးပွတ်းၸၢၼ်း လႆႈထုၵ်ႇတၢင်းယၢပ်ႇၽိုတ်ႇတႄႉတႄႉၶႃႈ။ ၵႃႈပၢၼ်ယၢမ်းၼၼ်ႉ ပိူၼ်ႈၸွႆႈထႅမ်မႃး ငိုၼ်းတွင်းၵႃႈၼၼ်ႉၵႃႈၼႆႉ ႁိူၼ်းသူၼႆႉ လႆႈသုၼ်ႇဢဝ်ၶႅပ်း ႁိူၼ်းသူၼႆႉ လႆႈၶဝ်ႈသၢၼ်ပေႇၼႆႉ မီးၶႃႈ ပၢၼ်ၼၼ်ႉ။ ၽႂ်ၶႂ်ႈဢိုပ်းသင်ဢိုပ်း ၽႂ်ၶႂ်ႈၵၼ်ႈသင်ၵၼ်ႈ ၽႂ်ၶႂ်ႈတၢႆၵေႃႈလႆႈတၢႆၵႂႃႇ မိူဝ်ႈၼၼ်ႉ တၢႆႁူမ်ႇယိူဝ်ႈႁူမ်ႇယႃႈ တၢႆၵေႃႈလႆႈ ၵေႃႈၽႂ်ဢဝ်ပုၼ်ႈၽွၼ်း ၽႂ်မႃးထႆႇႁုပ်ႈထႆႇႁၢင်ႈသေလႄႈ တၢင်ႇလုမ်းတၢင်ႇၸၢႆးယင် မိူဝ်ႈၼၼ်ႉၶႃႈၼေႃႈ။ ယဝ်ႉ မိူင်းတႆးပွတ်းႁွင်ႇတႄႉ ၶိုၼ်ႈယိုၵ်ႉယိုၵ်ႉၶႃႈ ၵမ်းၼၼ်ႉ ပွတ်းႁွင်ႇတႄႉ လႆႈပဵၼ်ၵတ်းယဵၼ်ၶႃႈၼေႃႈ ႁဵတ်းပွႆးႁဵတ်းလၢမ်း မူၼ်ႈမူၼ်ႈၵျေႃႇၵျေႃႇၶႃႈ ပၢၼ်ၼၼ်ႉ။ ထိုင်မႃးၵႃႈပၢၼ်ယၢမ်းလဵဝ်ၼႆႉ သမ်ႉၶိုၼ်းဢဝ်ပွတ်းႁွင်ႇၶႃႈ ၵမ်းၼႆႉ ပွႆႇဝႆႉပွတ်းၸၢၼ်းၼႆႉၶႃႈၼေႃႈ။ ပွတ်းၸၢၼ်းၼႆႉ ၸိူဝ်းပဵၼ်တေႃႇၵေႃႈ မၼ်းတိုၵ်ႉၵေႃႈၶႃႈလူး ပႆႇမၢၵ်ႈလီ မၼ်းပႆႇယႃႉ ဝၢင်း မၢင်တီႈမၢင်တၢင်း ဝၢင်းဝၢၼ်ႈ ဝၢင်းတီႈၼႆႉ ဢမ်ႇမီးၵူၼ်းမႃးယူႇၶႃႈလူး။ ဝၢၼ်ႈၵဝ်ႇဝၢၼ်ႈႁၢမ်းၼႆႉ တိုၵ်ႉမီးၼမ်ယူႇၶႃႈလူး ပွတ်းၸၢၼ်းၼႆႉ။ ပိူၼ်ႈယႅၵ်ႉတူၺ်းဝႃႈ မၼ်းမီးဢဵၼ်မီးယၢင်းၵႃႈႁိုဝ် မၼ်းၵိုင်ႇတၢင်းယႃႉၼၼ်ႉၶႃႈ။ ပေႃးမႂ်ႇမၢၵ်ႈ ပေႃးမၢၵ်ႈမႃးၼႆ ပိူၼ်ႈယႃႉၼႆ ဢဵၼ်ႁႅင်းၼၼ်ႉ ၵူၼ်ႇပင်းယုပ်ႈယွမ်းလူင်လႄႈဢႃႈ ပိူၼ်ႈယႃႉဝႃႈမၼ်းမၢၵ်ႈၼၼ်ႉ။ ႁိူၼ်းယေးတႅၵ်ႇၵေႃႈတႅၵ်ႇဝႃႈ ဢဝ်ပဵၼ်ႁိူၼ်းသႃးသူႇႁူဝ်ႇ ပိူၼ်ႈဢဝ်မၢၵ်ႇလူင်းမႃးပွႆႇ မၢၵ်ႇလူင်းမႃးယုပ်ႈ။ ၶူဝ်းႁိူၼ်းၶူဝ်းယေး မီးယူႇၼႂ်းႁိူၼ်းၼႂ်းယေးၵေႃႈ ၵူၼ်းမႃးလၵ်ႉမႃးဢဝ်။ ဢၼ်ၼႆႉၶႃႈ ၵျွင်းဢၼ်ႁဵတ်းဢွၼ်ၵၼ်သၢင်ႈမႃး ႁဵတ်းမႃး ဢၢၼ်ႇႁူဝ်ပၢၵ်ႇလၢၼ်ႉ ႁူဝ်ပၢၵ်ႇသႅၼ်ၵေႃႈ ထုၵ်ႇၺႃးၾႆးၽဝ်ၾႆးမႆႈ။ ပေႃးပဵၼ်ၸိူင်ႉၼႆမႃးၼႆ မၼ်းယုပ်ႈယွမ်းလူင်းၵႂႃႇ တင်းမူတ်းတင်းသဵင်ႈဢေႃႈၶႃႈလႃႈ တႆးႁဝ်း။ တႃႇတေၶိုၼ်းမႃးၵေႃႇတင်ႈၶိုၼ်း မီးၵျွင်းလူင်ယႂ်ႇယႂ်ႇ မီးႁိူၼ်းလူင်မႂ်ႇမႂ်ႇ မီးၵူၼ်းလူင်သမ်ႉ ပေႃးတဵမ်ဝႆႉမိူၼ်ၼင်ႇၵႃႈပူၼ်ႉမႃးၼၼ်ႉ ပဵၼ်ၵႂႃႇယၢပ်ႇဢေႃႈၶႃႈလူး။ ပေႃးဢဵၼ်ႁႅင်းၵူၼ်းမိူင်းဢမ်ႇမီးမႃးယူႇယဝ်ႉၼႆၵေႃႈ ဢဵၼ်ႁႅင်းသိုၵ်းမၼ်းၵေႃႈ ပိူၼ်ႈၸႅင်ႈလႅင်းဝႃႈ မၼ်းမီးၵႃႈႁိုဝ် ပိူၼ်ႈၶႂ်ႈမိပ်ႇမိူဝ်ႈလႂ်ၵေႃႈ ပိူၼ်ႈလႆႈဢႃႈ။ ၵမ်းၼႆႉ ၵူၼ်းၶဝ်ႈမိူင်းထႆးၼႆႉ ၼမ်ၵႃႈႁိုဝ် ဢေႇၵႃႈႁိုဝ် ဢၼ်ၶဝ်ႁဵတ်းမတ်ႉယင်းဢႃႈ ႁဵတ်းပၢတ်ႉသပွတ်ႉပၼ်ၼႆႉ ၶဝ်ႁူႉမူတ်းၶႃႈမႃးၼႆႉ။ ဢဵၼ်ႁႅင်းၵူၼ်းမႃးယူႇမိူင်းထႆး လၢႆလၢၼ်ႉလၢႆသႅၼ်။ ၵမ်းၼႆႉ ဢၼ်ယူႇၼႂ်းမိူင်းၶဝ်ၼၼ်ႉ တေမီးမွၵ်ႈၵႃႈႁိုဝ် ၶဝ်လၢမ်းၶၢတ်ႈလႆႈမူတ်းဢႃႈ။ ဢဵၼ်ႁႅင်းသိုၵ်းၸုမ်းၼၼ်ႉၸုမ်းၼႆႉ ၼမ်ၵႃႈႁိုဝ် ဢေႇၵႃႈႁိုဝ် လၢမ်းလႆႈမူတ်းဢႃႈ။ လၢမ်းလႆႈမူတ်းဢႃႈၼႆ ပေႃးပဵၼ်မူႇၵဝ်ၸုမ်းမႂ်း ပေႃးပိူၼ်ႈမႃးၸႅၵ်ႇပၼ်ၼႃႈတီႈၵေႃႈ ၼႃႈတီႈမႂ်းၵေႃႈ ၶႂ်ႈလႆႈၼႃႈတီႈၵေႃႈၼႃႇ ၵေႃႈမၼ်း ဢၼ်ႁဝ်းၼင်ႇၵၼ်မၢင်ႇၵၼ်ၼႆႉၵေႃႈ ယွၼ်ႉပိူဝ်ႈၶႂ်ႈလႆႈၼႃႈတီႈၵူၺ်းၶႃႈၼႃႇ။ ပႆႇၸႂ်ႈၶႂ်ႈလႆႈဝၢၼ်ႈၶႂ်ႈလႆႈမိူင်းၶႃႈလူး။ ပေႃးၶႂ်ႈလႆႈဝၢၼ်ႈၶႂ်ႈလႆႈမိူင်းၼႆ လူဝ်ႇႁူမ်ႈၵၼ်ဢဝ် ဢမ်ႇၸႂ်ႈၶႃႈ။ ပေႃးႁဝ်းၶႃႈဢမ်ႇႁူမ်ႈၵၼ်သေလႄႈ တိုၵ်ႉႁဝ်းၼင်ႇၵၼ်ၶႅၼ်ၵၼ်မၢင်ႇၵၼ်တႄႉ မိူၼ်ၼင်ႇၶႂ်ႈလႆႈၼႃႈတီႈၵၼ်ၼႃႇ။ ပေႃးၶႂ်ႈလႆႈၼႃႈတီႈမႃးၼႆၵေႃႈ ပိူၼ်ႈတေၸႅၵ်ႇပၼ်ၼေႃႈ။ ပွတ်းၼႆႉႁႂ်ႈပဵၼ်ၶဵတ်ႇပူၵ်းၶွင်းၸုမ်းၼၼ်ႉလႄႈ၊ ပွတ်းၼႆႉပဵၼ်ၶဵတ်ႇပူၵ်းၶွင်းၸုမ်းၼႆႉလႄႈ၊ ပွတ်းၼႆႉပဵၼ်တွၼ်ႈသူ ပွတ်းၼႆႉပဵၼ်တွၼ်ႈၼႆႉ တွၼ်ႈၼႆႉၼႆ ၶဝ်မႃးၸႅၵ်ႇပၼ်။ ဢၼ်ၶဝ်ၸႅၵ်ႇပၼ်ၵေႃႈ ပဵၼ်မိူင်းႁဝ်းၵူၺ်းၶႃႈ ဢၼ်မိူင်းတႆးၵူၺ်း။ ၶဝ်ၵေႃႈဢမ်ႇၵႂႃႇဢဝ်မိူင်းမၢၼ်ႈ မီးပီႈတေႃႇလူင် မႃးၸႅၵ်ႇပၼ်ၸုမ်းၼၼ်ႉၸုမ်းၼၼ်ႉ ၸုမ်းၼၼ်ႉၸုမ်းၼႆႉၶႃႈၼေႃႈ။ ႁဵတ်းဢၼ်ၼႆႉယဝ်ႉၵေႃႈ ပေႃးလႆႈပွတ်းၵဝ်တွၼ်ႈမႂ်းယဝ်ႉၼႆ ၽႂ်ၶၢမ်ႈမႃးၼၼ်ႉ ၶဵတ်ႇၵေႃႈဢမ်ႇလႆႈ၊ ၽႂ်ၶဝ်ႈမႃးၼၼ်ႉ ဢမ်ႇလႆႈ ႁႆႇၵၼ် ယိုဝ်းၵၼ်ၼၼ်ႉ။ ပေႃးႁဝ်းၼင်ႇၵၼ်တွႆႇၵၼ် ပေႃးႁဝ်းၼင်ႇၵၼ်မၢင်ႇၵၼ်ၼႆၵေႃႈ ယႃႇလၢတ်ႈၶိူဝ်းမၼ်းလႃႈ တႃႇတေလႆႈမိူင်းၼႆႉ။ တႃႇတေလႆႈမိူင်းၼႆႉၶႃႈၼေႃႈ။ ႁဝ်းၼင်ႇၵၼ်ဢမ်ႇႁူမ်ႈၵၼ်သေ တေဢဝ်ဝၢၼ်ႈဢဝ်မိူင်းၼႆႉ တေဢဝ်ၶႃႈ။ ပၼ်ၸုမ်းလႂ်ဢဝ်ၵေႃႈ မၼ်းဢဝ်လႆႈၶႃႈ။ မၼ်းဢဵၼ်ႁႅင်းမၼ်းပဵင်းပေႃး။ သင်ဝႃႈၵူႈမူႇၵူႈၸုမ်း ဢၼ်ဝႃႈယိူင်းဢၢၼ်းတႃႇလုၵ်ႉၽိုၼ်ႉဢဝ်ဝၢၼ်ႈမိူင်းၵတ်းယဵၼ်ၼၼ်ႉ မႃးႁူမ်ႈၵၼ်တႄႉ ဢဵၼ်ႁႅင်းလူင်တပ်ႉသိုၵ်းၼႂ်းမိူင်းတႆးၼႆႉ မိူၼ်ၼမ်ႉၶူင်း ၼမ်ႉပၢင်ၼွင်း ၶၢဝ်းယၢမ်းလိူၼ် 8 လိူၼ် 9 ၶႃႈ။ မိူၼ်ၼင်ႇၼမ်ႉၼွင်းႁူၺ်ႈၼွင်းလွႆ သမ်ႉပေႃးထူမ်ႈဝၢၼ်ႈထူမ်ႈဝဵင်း သမ်ႉပေႃးလုၵ်ႉသူၼ်ၶဝ်ႈၵၢပ်ႇ သမ်ႉပေႃးပၢင်ႇၽႅၼ် သမ်ႉပေႃးထူမ်ႈႁိူၼ်းထူမ်ႈယေး မိူၼ်ဢဝ်ၶႃႈႁၼ်ပိူၼ်ႈထၢႆႇလူင်းၼႂ်းၽဵတ်ႉၼႆႉၶႃႈ။ ပေႃးၵူႈမူႇၵူႈၸုမ်းႁူမ်ႈၵၼ်ၶႃႈၼႃႇ တူင်ႉၼိုင်မိူဝ်ႈလဵဝ်ၵၼ်မူတ်းၶႃႈလႄႈ။ လူဝ်ႇဝႃႈၶိုဝ်း တပ်ႉသိုၵ်းဝႃႉ တပ်ႉသိုၵ်းတႆး မၼ်းၵေႃႈ ပဵၼ်ဢၼ်လဵဝ်ႁေ မီးသိုၵ်းဝႃႉ မီးသိုၵ်းတႆး မီးသိုၵ်းၸုမ်းလႂ်ဢဝ်မႃးၼႆႉ ပဵၼ်ၸုမ်းလဵဝ်မူတ်းဝႃႈၼႆတႄႉ ၸိူဝ်းဢၼ်ၶဝ်ယိူင်းဢၢၼ်းတႃႇတေလုၵ်ႉၽိုၼ်ႉဢဝ်ဝၢၼ်ႈမိူင်းၼႆတႄႉ ၶဝ်မႃးႁူမ်ႈမူတ်းဢဝ်ၼႆတႄႉ ၼၼ်ႉၶႃႈ ဢဵၼ်ႁႅင်းတႃႇတေဢဝ်ဝၢၼ်ႈဢဝ်မိူင်း။ ပေႃးတိုၵ်ႉပဵၼ်မူႇၵဝ်ၸုမ်းမႂ်းတႄႉ တႃႇတေဢဝ်ဝၢၼ်ႈဢဝ်မိူင်း တေဢဝ်ၶႃႈ ဢဵၼ်ႁႅင်းပဵင်းပေႃး ဝႆႉၶူဝ်းလၢႆးဢဝ်ဝႆႉၵေႃႈ မၼ်းပဵင်းပေႃးလႆႈ။ ဝႆႉဢၼ်ၶူဝ်းၶဵဝ်ဢဝ်ဝႆႉၵေႃႈ မၼ်းပဵင်းပေႃးလႆႈ၊ ဝႆႉဢဝ်မိူင်းလႃးဢဝ်ဝႆႉၵေႃႈ မၼ်းပဵင်းပေႃးလႆႈ၊ ဝႆႉဢဝ်ဝႃႉ ဝႆႉပၼ်ဝႃႉဢဝ်ဝႆႉၵေႃႈ မၼ်းပဵင်းပေႃးလႆႈၶႃႈ။ ပေႃးဝႃႈပၼ်ဝႃႉ ၵုမ်းၵမ်ႁဵတ်းၼႆႁဵတ်းၼၼ်ၼႆ သမ်ႉတေၶႂ်ႈႁႂ်ႈၸုမ်းဢၼ်ၼမ်ၸႂ်ၶိူဝ်းယႂ်ႇၼၼ်ႉ ႁႂ်ႈမီးဢဵၼ်ႁႅင်း၊ ပေႃးမီးဢဵၼ်ႁႅင်းမႃး ႁႂ်ႈၶဝ်ၼၼ်ႉ ၶိုၼ်းပဵၼ်ၵူၼ်းဢွၼ်ႁူဝ်ၵႂႃႇ ႁႂ်ႈၼႆၶႃႈ။ ၵူၼ်းၶိူဝ်းယႂ်ႇၼၼ်ႉ ႁႂ်ႈမၼ်းတူၵ်းတႅမ်ႇ၊ ၵူၼ်းၶိူဝ်းဢၼ်ဢမ်ႇပႆႇၸိုဝ်ႈပႆႇၵိူဝ်းဝၢၼ်ႈၵိူဝ်းမိူင်းၼၼ်ႉ ႁႂ်ႈမၼ်းမီးၸိုဝ်ႈမီးသဵင်ၶိုၼ်ႈမႃးၼႆ ဢၼ်ပိူၼ်ႈဝၢင်းၽႅၼ်ၸိူဝ်းၼႆႉၵေႃႈ တူၵ်းလွၵ်းပိူၼ်ႈယဝ်ႉၶႃႈ။ ဝႃႈပဵၼ်ၸိူင်ႉၼၼ် တူၵ်းလွၵ်းပိူၼ်ႈၸိူင်ႉႁိုဝ်ၼႆ တႃႇၶဝ်တေယိုဝ်းမၢၼ်ႈ မၼ်းပဵၼ်ၶႃႈ၊ တႃႇတေၶဝ်မၢင်ႇမၢၼ်ႈဢွၵ်ႇၼႂ်းမိူင်းတႆးၶႃႈ မၼ်းပဵၼ်ၶႃႈ။ ပေႃးဝႃႈႁဵတ်းၼႆလႄႈ ပီႈၼွင်ႉဝႃႉ ၵုမ်းၵမ်လႆႈၼႃႈတီႈ ပေႃးၼၼ်ႉပေႃးၼၼ်ႉၼႆ ၶဝ်ၵုမ်းၵမ်လႆႈၼႂ်းမိူင်းတႆးတင်းသဵင်ႈၵႄႈ။ မၢၼ်ႈၵေႃႈ တိုၼ်းတေယူႇၼႂ်းမိူင်းတႆးၼႃႇ၊ လွင်ႈၵႂႃႇလွင်ႈမႃး ၶဝ်တေၵပ်းသိုပ်ႇၵၼ်ၼႆ ႁဵတ်းၵၢၼ်ဢဝ်ၸွမ်းၵၼ်ၵူၺ်း။ ဢၼ်ၼႆႉတႄႉ တၢင်းႁၼ်ထိုင်ၶႃႈတႄႉ ပဵၼ်ၸိူင်ႉၼၼ်ၼႃႇ။ ၵမ်းၼႆႉ ဢၼ်တေတုၵ်ႉၶ ၼႂ်းမိူင်းတႆးၼၼ်ႉ တေပဵၼ်ၽႂ်ၼႆ တႆးႁဝ်းၵေႃႈ တိုၼ်းတေပဵၼ်တုၵ်ႉၶ တိုၼ်းတေပဵၼ်ၶီႈၶႃႈၼႆဢႃႈ။ ပဵၼ်ၶီႈၶႃႈမၢၼ်ႈၵေႃႈ တေလႆႈပဵၼ်ၶီႈၶႃႈၸၢဝ်းၶိူဝ်းထႅင်ႈဢႃႈ။ ၸၢဝ်းၶိူဝ်းၵေႃႈ ပေႃးဢမ်ႇဝူၼ်ႉသွၼ်လီလီၵေႃႈ သမ်ႉဝႃႈ သႃႇသၼႃႇပုတ်ႉ သႃႇသၼႃႇၶရိတ်ႉၼႆၵေႃႈ လွင်ႈသႃႇသၼႃႇၼႆၵေႃႈ တေၶႂ်ႈၸႅၵ်ႇၵၼ်မႃး တေၶႂ်ႈထၢင်ႇၽိတ်းထၢင်ႇပိူင်ႈၵၼ်မႃးထႅင်ႈဢႃႈ။ တေပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ၵၢၼ်တီႈႁဝ်းၶႃႈ လၢမ်းၶၢတ်ႈၵၢၼ်ဝၢၼ်ႈၵၢၼ်မိူင်းဝႃႈၼၼ်ႉ မၼ်းငၢႆႈငၢႆႈၶႃႈၼေႃႈ။ ၼႂ်းမိူင်းတႆးၼႆႉ ပေႃးဢမ်ႇမီးမူႇလဵဝ်ၸုမ်းလဵဝ် ပူၵ်းပွင်မၼ်းတႄႉ မၼ်းတိုၼ်းတေယုင်ႈယၢင်ႈႁႂ်ႈၼႆၵႂႃႇ တိၵ်းတိၵ်းဝႆႉဢႃႈ။ တၢင်းႁၼ်ထိုင်ၶႃႈ။ မိူၼ်ၼင်ႇ ၼႃႈတီႈပွတ်းၸၢၼ်းၼႆၵေႃႈ တီႈဢၼ်ၵတ်းယဵၼ်ၼႆႉ တႅတ်ႈသေၼႆၵေႃႈ ဢမ်ႇလၢမ်းလႆႈၶႃႈ။ ပေႃးမႃးလၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၼႆၵေႃႈ ၶိုဝ်းၸႂ်ဝႆႉၵၼ်ၼႃႇ။ ၸိူဝ်းဢၼ်ႁဝ်းမႃးယူႇမိူင်းထႆးၼႆႉ ဢမ်ႇမီးၽႂ်ၶႃႈ ဢၼ်တီႈဝႃႈ ဢမ်ႇၶႂ်ႈမိူဝ်းမိူင်းတႆး၊ ဢမ်ႇမီးၽႂ်ၶႃႈ တီႈဢၼ်ဝႃႈ ဢမ်ႇၶႂ်ႈမိူဝ်းပူၵ်းပွင်ဝၢၼ်ႈမိူင်း ၸိူဝ်ႉၶိူဝ်းႁဝ်း တီႈယူႇတၼ်းသဝ်းႁဝ်းၶႃႈၼေႃႈ။ ႁဝ်းမီးငိုၼ်း 3-4 သႅၼ်ငိုၼ်းထႆးၼႆႉၶႃႈၼႃႇ ပိူင်တႅၵ်ႈ ႁဝ်းၵႂႃႇသိုဝ်ႉတီႈလိၼ် တေႃႇတေပေႃးႁဵတ်းႁိူၼ်းၼႆႉၶႃႈ။ ႁဝ်းမီးငိုၼ်း 3-4 သႅၼ်ၼႆႉ ႁဝ်းမိူဝ်းယူႇမိူင်းႁဝ်းၼႆႉ ႁဝ်းႁဵတ်းႁိူၼ်းႁဝ်းၵေႃႈလႆႈလင် ႁဝ်းၶိုၼ်းပူၵ်းပွင်ၼႂ်းဝၢၼ်ႈၼႂ်းသူၼ်ႁဝ်း ပူၵ်းပွင်တီႈႁႆႈတီႈသူၼ်ၼႆႉ ၼႃးၵေႃႈလႆႈထႅင်ႈဢႃႈ။ ၼႃးႁဝ်းၵေႃႈဢမ်ႇလႆႈသိုဝ်ႉပိူၼ်ႈ၊ တီႈႁႆႈတီႈသူၼ်ႁဝ်းၵေႃႈဢမ်ႇလႆႈသိုဝ်ႉပိူၼ်ႈ။ တႃႇတေမီးတီႈႁဵတ်းၵိၼ်ႁႃၵိၼ် မီးတီႈႁႆႈတီႈသူၼ် တီႈၼႃးႁႂ်ႈမၼ်း ပေႃးမိူၼ်ၼင်ႇဢၼ် တီႈႁဝ်းယၢမ်ႈယူႇယၢမ်ႈသဝ်း ဝၢၼ်ႈႁဝ်းမိူင်းႁဝ်းမႃးၼၼ်ႉ တေလႆႈၸႂ်ႉငိုၼ်းပဵၼ်လၢႆပၢၵ်ႇလၢၼ်ႉၶႃႈ တႃႇတေသိုဝ်ႉမၼ်း။ မိူၼ်ၼင်ႇၶႃႈထၢႆႇၼႄပီႈၼွင်ႉၶဝ် သူၼ်မၢၵ်ႇပၢဝ်ႉ တီႈၶႃႈၵႆႉၵႂႃႇၵူႈဝၼ်းၼၼ်ႉ ဢၼ်ၼၼ်ႉ ပေႃႈလဵင်ႉထၢမ် ၶၢႆယူႇၼႆၶႃႈၼေႃႈ၊ မီးၵူၼ်းမႃးထၢမ်သိုဝ်ႉၼႆၶႃႈ။ ၵူၺ်းၵႃႈ ၶဝ်ယွၼ်းၵၼ်ၼႆႉ လၢႆလၢၼ်ႉတႄႉ ဢမ်ႇႁူႉ၊ လၢႆသိပ်းလၢၼ်ႉတႄႉၶႃႈ ဢမ်ႇႁူႉ ၶႃႈလိုမ်းပႅတ်ႈတီႈၼေႃႈ။ 18 လႆႈၼပ်ႉဢၢၼ်ႇ ႁူဝ်သိပ်းလၢၼ်ႉၶႃႈ ငိုၼ်းထႆးၶႃႈၼႃႇ။ ၵမ်းၼႆႉ ၼႂ်းမိူင်းတႆးၼၼ်ႉ ႁဝ်းႁဵတ်းႁႆႈႁဵတ်းသူၼ်ႁဵတ်းၼႃးၼႆႉ ၽၼ်းၶဝ်ႈဝၢၼ် သဵင်ႈႁူဝ်လင်ႁူဝ် တၢင်ႁူဝ်ၶၢႆးၼၼ်ႉ တႃႇႁဝ်းတေပႅတ်ႈသေ တေမီးငိုၼ်းၶိုၼ်းမႃးသိုဝ်ႉဢဝ်ၶိုၼ်းၼႆႉ တေငၢႆႈငၢႆႈဢေႃႈၶႃႈ၊ ငၢႆႈငၢႆႈဢေႃႈၶႃႈ။ ယွၼ်ႉပိူဝ်ႈၼႆလႄႈ တီႈလိၼ်ၼႆႉ လွင်ႈယႂ်ႇတွၼ်ႈတႃႇ ၸူဝ်ႈလုၵ်ႈပၢၼ်လၢၼ်ပိူၼ်ႈၶႃႈ။ လိၼ်မိူင်းၼႆႉ မၼ်းဢမ်ႇမီးလွင်ႈတီႈဝႃႈ မိူၼ်ၼင်ႇပိူၼ်ႈႁဵတ်းၶိူင်ႈမိၼ် ၵႂႃႇၼိူဝ်ၵၢင်ႁၢဝ်ၶႃႈၼေႃႈ၊ ႁဵတ်းဢဝ်ႁႂ်ႈမၼ်းပေႃႇမႃးပဵၼ်မႃးလႆႈ လိၼ်မိူင်းၼႆႉၼႆႉ မၼ်းပဵၼ်ၶႃႈလူး။ ႁိူၼ်းမႂ်ႇယေးမႂ်ႇလႆႈ ႁဵတ်းပဵၼ်လႆႈ။ ၶိူင်ႈၾႆးၾႃႉ ဢၼ်ၵျႃႉဢၼ်ၶႅၼ်ႇ ၵႂႃႇၼိူဝ်ၵၢင်ႁၢဝ်လႆႈ ပိူၼ်ႈႁဵတ်းလႆႈ။ ၵူၺ်းၵႃႈ ၽႅၼ်ႇလိၼ်မိူင်း တႃႇတေႁႂ်ႈမီးၵူၼ်းယူႇၼိူဝ်မၼ်းလႆႈၼႆႉ ပိူၼ်ႈဢမ်ႇႁဵတ်းလႆႈၶႃႈ။ ပေႃးမီးပိင်ႇၺႃႇၼႃႇ ဢလႃးၵေႃႈ ပိူၼ်ႈၵႂႃႇယူႇ ၸွမ်းၽင်ႇပၢင်ႇလၢႆႇ ႁၢတ်ႇထလေးသၢႆးဝႃႈၼၼ်လႄႈ ပိူၼ်ႈၽုၵ်ႇမႆႉၽုၵ်ႇတွၵ်ႇလႄႈ ၶတ်းၸႂ်ပူၵ်းပွင် ႁႂ်ႈပဵၼ်ဝၢၼ်ႈပဵၼ်ဝဵင်းမႃးၼၼ်ႉ မိူၼ်ၼင်ႇမိူင်းရူးဝႆး ဝႃႈၼၼ်ၼေႃႈ၊ ရူးဝႆး ဢၼ်ၼၼ်ႉပဵၼ်မိူင်းပၢင်ႇလၢႆႇၶႃႈ။ ယူႇၼႂ်းၵႄႈၵၢင်ၼမ်ႉပၢင်ႇလၢႆႇ ပိူၼ်ႈႁဵတ်းႁိူၼ်းတႅၵ်ႇတႅၵ်ႇဝႃးဢွၵ်ႇမႃးၼၼ်ႉ ဢၼ်ၼၼ်ႉႁဵတ်းလႆႈၶႃႈ။ ၵူၺ်းၵႃႈ ၽႅၼ်ႇလိၼ်ဝၢၼ်ႈမိူင်းၼႆႉ ဢမ်ႇမီးၵူၼ်းမီးပိင်ႇၺႃႇလူင်ၵေႃႉလႂ် ႁဵတ်းဢွၵ်ႇမၼ်းလႆႈၶႃႈ။ လိူဝ်သေၵဝ်ႁိမ်တီႈမႂ်း မႂ်းႁိမ်တီႈၵဝ် ႁိမ်ၵၼ်ၼိူဝ်ၼႃႈၼမ်ႉပၢင်ႇလၢႆႇ ၵူၼ်းမီးပိင်ႇၺႃႇၵၼ်ၵေႃႈ ၸိူဝ်းဝၢၼ်ႈႁဝ်းမိူင်းႁဝ်းၵေႃႈ ယႃႇဝႃႈတေၸွႆႈၵၼ် ပူၵ်းပွင်ဝၢၼ်ႈမိူင်းၶႃႈ၊ ၵမ်းမႆႈႁိမ်တီႈ ၼႃႈတီႈၵၼ် ႁိမ်တီႈယူႇတၼ်းသဝ်းၵၼ် ႁဝ်းၼင်ႇၵၼ်ၶိုၼ်း ႁိမ်ၵၼ်ၶိုၼ်းၼႆႉ။ ၽိုၼ်းႁိူၼ်းႁဝ်းသေလႄႈ ၶိုၼ်းမႆႈႁိူၼ်းႁဝ်းၼႆႉ မၼ်းမဵဝ်းၼႆႉဝႃႈ။ ယွၼ်ႉပိူဝ်ႈၼႆလႄႈ ပီႈၼွင်ႉႁဝ်းၶႃႈ ဢၼ်ၵျိူၵ်ႈထွမ်ႇၵၢၼ်ဝၢၼ်ႈၵၢၼ်မိူင်းၼၼ်ႉ ပေႃးႁဝ်းၶႃႈၵျိူၵ်ႈထွမ်ႇၵေႃႈ ထွမ်ႇႁႂ်ႈမီးၽွၼ်းလီၽွင်ႈ၊ ထွမ်ႇယႃႇပေသုမ်းၶၢဝ်းယၢမ်းမၼ်းလၢႆလၢႆ။ တီႈလီၸွႆႈၼၼ်ႉ ႁဝ်းၶႃႈၸွႆႈ၊ တီႈလီပၼ်ႁႅင်းၼၼ်ႉ ႁဝ်းလူဝ်ႇပၼ်ႁႅင်း၊ တီႈလီသႄႉၼၼ်ႉၵေႃႈ ႁဝ်းၶႃႈသႄႉ။ ႁဝ်းၶႃႈဢမ်ႇသႄႉဝႃႈ မူႇၼၼ်ႉၸုမ်းၼႆႉဢေႃႈၼႆၵေႃႈ ႁဝ်းၶႃႈလၢတ်ႈၵႂႃႇပိူင်ၵၢင်။ ႁဝ်းလၢတ်ႈလွင်ႈဝႃႈ ၽႂ်သူႇယႃႈၵေႃႈ လွင်ႈတၢင်းတုၵ်ႉၶ တေၶဝ်ႈၼႂ်းၽဝၸၢတ်ႈပၢၼ်မၼ်းၼေႃႈ။ ဢၼ်ၼႆႉ ႁဝ်းဢမ်ႇဝႃႈၵေႃႉၼႆႉၵေႃႉၼၼ်ႉ၊ ၵူၺ်းၵႃႈ သင်ဝႃႈၽႂ်သူႇၼႆၵေႃႈ မၼ်းတိူဝ်ႉၸႂ်မၼ်းၼေႃႈ။ ၸုမ်းလႂ်ႁဵတ်းဢမ်ႇလီ ၸုမ်းလႂ်ဢမ်ႇႁဵတ်းတႃႇဝၢၼ်ႈတႃႇမိူင်းတႄႉတႄႉ ၸုမ်းၼၼ်ႉ ဝၼ်းၼိုင်ႈမႃး တိုၼ်းတေႁၢႆ၊ ဝၼ်းၼိုင်ႈမႃး တိုၼ်းတေလူႉ။ ဢၼ်ၼႆႉတႄႉ ပဵၼ်ၸုမ်းလႂ်ပဵၼ်ၽႂ်ၵေႃႈ ဝူၼ်ႉဢဝ်ၽႂ်မၼ်းၶႃႈ။ ၵူၼ်းႁဵတ်းၵၢၼ်ၼႃႈႁိူၼ်းၵေႃႈၼၼ်ၶႃႈ၊ ပေႃးဢမ်ႇႁဵတ်းၵၢၼ်ၼႃႈႁိူၼ်းတႄႉတႄႉ ဝၼ်းၼိုင်ႈၵေႃႈ ၼႃႈႁိူၼ်းတေလူႉတေလႅဝ်။ ၵူၼ်းႁဵတ်းတပ်ႉသိုၵ်း တႃႇတေၵႅတ်ႇၶႄဝၢၼ်ႈမိူင်းၵေႃႈ တေႃႈၼၼ်ႉၼႃႇ။ ယိူင်းဢၢၼ်းတႄႉ တႃႇဝႃႈတင်းမိူင်း ဢမ်ႇၸႂ်ႈၶႃႈ။ ၵူၺ်းၵႃႈသမ်ႉ လွင်ႈႁဵတ်းတၢင်းသင်သမ်ႉ ပဵၼ်ႁဵတ်းတႃႇၸုမ်း ႁဵတ်းတႃႇသုၼ်ႇတူဝ်ၸဝ်ႈၵဝ်ႇ ၸိူဝ်းၼၼ်ႉၼႆႉ ဝၼ်းၼိုင်ႈမႃးၵေႃႈ မၼ်းတိုၼ်းတေၵွႆ တိုၼ်းတေႁၢႆၶႃႈ။ မၼ်းႁဵတ်းတႃႇဝၢၼ်ႈတႃႇမိူင်းတႄႉတႄႉၶႃႈၼႃႇ။ တၢင်းလၢတ်ႈလႄႈ တၢင်းႁဵတ်းၼႆႉ မၼ်းၵႂႃႇၵေႃႈ တၢင်းတၢင်းၶႃႈၼႃႇ။ မၢင်ပွၵ်ႈမၢင်လႂ် ၵူၼ်းႁဝ်းၶႃႈၼႆႉ ဢၼ်ၵႆႉလႄႇဝႃႈ တၢင်းလၢတ်ႈလႄႈ တၢင်းႁဵတ်း မိူၼ်ၵၼ်ၼႆဝႃႈ။ ၵေႃႈမႅၼ်ႈၶႃႈ မၼ်းၶိုဝ်းမိူၼ်ၵၼ်ၶႃႈ။ လၢတ်ႈၼႆႉ မၼ်းငၢႆႈၼႃႇၶႃႈ လၢတ်ႈဝႃႈ ၶိုဝ်းၵေႃႈလႆႈမူတ်းၼႃႇ။ ဢၼ်တႃႇတေႁဵတ်းၼႆႉ မၼ်းယၢပ်ႇၶႃႈ။ တႃႇတေႁဵတ်းၵၢၼ်သိုဝ်ႈယူဝ်း တႃႇတေပူၵ်းပွင်ဝၢၼ်ႈမိူင်းၸိူဝ်ႉၶိူဝ်းႁဝ်းၶႃႈ တႄႉတႄႉၼၼ်ႉ ႁဵတ်းယၢပ်ႇၸိူဝ်းၼႆႉ။ ၵၢၼ်ၽွမ်ႉႁူမ်ႈၼႆႉ လၢတ်ႈငၢႆႈၼႃႇၶႃႈ၊ တႃႇတေၽွမ်ႉၵၼ်ၼႆႉ မၼ်းၵေႃႈယၢပ်ႇတႄႉတႄႉ။ ၵၢၼ်တီႈဝႃႈ ယႃႇသႄႉၵၼ်ၼႆႉ လၢတ်ႈတႄႉငၢႆႈၼႃႇၶႃႈ၊ ၵူၺ်းၵႃႈ တႃႇတေႁႂ်ႈလွတ်ႈတၢင်းသႄႉၼႆႉ မၼ်းၵေႃႈယၢပ်ႇတႄႉတႄႉၶႃႈ။ ဢၼ်ပိူၼ်ႈဝႃႈ တၢင်းလၢတ်ႈတႄႉလၢတ်ႈ တၢင်းလၢတ်ႈလႄႈ တၢင်းႁဵတ်းၼႆႉ မိူၼ်ၵၼ်၊ မၼ်းၶိုဝ်းမိူၼ်ၵၼ်ၶႃႈ။ ၵၢၼ်တီႈတေႁဵတ်းၼႆႉ မၼ်းယၢပ်ႇၶႃႈလူး၊ ၵၢၼ်တီႈတေလၢတ်ႈၼႆႉ မၼ်းငၢႆႈၶႃႈ၊ ငၢႆႈၵူႈမဵဝ်း။ ဝႃႈၵၢၼ်သႄႉၵၢၼ်ၼႄႉ ဝႃႈၵၢၼ်ၵဝ်တေႁဵတ်းၼႆႁဵတ်းၼႃႇ ၵဝ်ၶႃႈၼႆႉလီၼႆ လၢတ်ႈငၢႆႈၼႃႇ။ ၵူၺ်းၵႃႈ ဢၼ်လီတႄႉ ဢမ်ႇလီတႄႉၼၼ်ႉတႄႉ ၸဝ်ႈၵဝ်ႇ ၶိုၼ်းထၢမ်တူၺ်းၸဝ်ႈၵဝ်ႇ ႁူႉလီသုတ်းဢႃႈ ႁူႉလီလီသုတ်းဢႃႈ လီတႄႉ ဢမ်ႇလီတႄႉ။ ႁဝ်းပႅတ်ႉလႅၼ်ပိူၼ်ႈတၢင်းၼွၵ်ႈမၼ်းလႆႈလႆႈ၊ ႁဝ်းပႅတ်ႉလႅၼ်ၶိုၼ်းၸဝ်ႈၵဝ်ႇၼႆႉ မၼ်းလႆႈၶႃႈ။ ၵဝ်ၼႆႉ ဢမ်ႇသူႇယႃႈမႃႉသေပွၵ်ႈၼႆ ပေႃးၸဝ်ႈၵဝ်ႇယင်းတိုၵ်ႉလႆႈသူႇတူၺ်းပွၵ်ႈသွင်ပွၵ်ႈၼႆၵေႃႈ ပႅတ်ႉလႅၼ်ပိူၼ်ႈလႆႈဢႃႈ၊ ပႅတ်ႉလႅၼ်ၸဝ်ႈၵဝ်ႇၼႆႉ မၼ်းလႆႈၶႃႈ။ မၼ်းပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈ ဢၼ်ၵႆႉလႄႇဝႃႈ လၢတ်ႈၵေႃႈ လၢတ်ႈၼမ်ၼႃႇ လၢတ်ႈငၢႆႈ တၢင်းလၢတ်ႈလႄႈ တၢင်းႁဵတ်းၼႆႉ မိူၼ်ၵၼ် ၶိုဝ်းမိူၼ်ၵၼ်။ ၶႃႈၵေႃႈၼၼ်ၼေႃႈ တၢင်းၶႃႈလၢတ်ႈၶႃႈႁဵတ်းၼႆႉၵေႃႈ မၼ်းမိူၼ်ၵၼ်ၶႃႈ။ ၶႃႈလၢတ်ႈၼႆႉ မိူၼ်ၼင်ႇဝႃႈ ၶႃႈပဵၼ်ၵူၼ်းမီးတၢင်းႁူႉ၊ ဢူၺ်း ၶႃႈဢမ်ႇၸႂ်ႈၵူၼ်းမီးတၢင်းႁူႉၶႃႈ။ မၼ်းမိူၼ်ၵၼ်ၶႃႈလူး၊ ၸွင်ႇမိူၼ်ၵၼ်ၶႃႈလႃႇ။ မၢင်ဢၼ်မၢင်လွင်ႈၼႆႉ ၶႃႈလၢတ်ႈၵႂႃႇဝႃႈ ၸိုဝ်ႈၸႂ်ႈဢႃႈ၊ ၵူၺ်းၵႃႈ ၵမ်ႈၽွင်ႈၼႆႉဝႃႈ ဢမ်ႇၸိုဝ်ႈၸႂ်ႈၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ၊ မၼ်းမိူၼ်ၵၼ်။ မၢင်ဢၼ်မၢင်လွင်ႈၼႆႉ ၶႃႈၵႆႉလၢတ်ႈၵၢၼ်မိူင်းလႃႇသေၼႆႉၶႃႈ၊ ၶႃႈဢမ်ႇၸႂ်ႈၵူၼ်းႁဵတ်းၵၢၼ်မိူင်းၶႃႈ။ ၶႃႈဢမ်ႇယၢမ်ႈႁဵတ်းတပ်ႉသိုၵ်း၊ ၶႃႈဢမ်ႇယၢမ်ႈႁဵတ်းသိုၵ်းမႃး၊ ၶႃႈဢမ်ႇယၢမ်ႈႁဵတ်း ပဵၼ်ၽၢႆႇပႃႇတီႇမႃး၊ ၶႃႈဢမ်ႇယၢမ်ႈႁဵတ်းၶိင်းၵၢင်ႉမႃး၊ ၶႃႈဢမ်ႇယၢမ်ႈႁဵတ်းၶိင်းၵျွင်း ၸိူဝ်းၼႆႉၵေႃႈ ၶႃႈဢမ်ႇယၢမ်ႈႁဵတ်း။ ဢၼ်ၶႃႈယၢမ်ႈႁဵတ်းမႃးၼႆႉ သင်လွင်ႈၶႃႈယၢမ်ႈႁဵတ်းမႃး ပဵၼ်သၢင်ႇလိူင်ယူႇၼိူဝ်ၵျွင်းၵေႃႈ ယၢမ်ႈၶၢမ်ႇသၢင်ႇမႃး ၸိူဝ်းၼႆႉၵေႃႈ ယၢမ်ႈၶၢမ်ႇမႃးၶႃႈ။ ၸိူဝ်းၼႆႉ ယၢမ်ႈပဵၼ်ယူႇ။ လိၵ်ႈတႆးၵေႃႈ တေႃႈတေတႅမ်ႈလႆႈယူႇ၊ တေႃႈတေဢၢၼ်ႇလႆႈယူႇ။ ၸိူဝ်းၼႆႉဝႆႉ။ ၵွပ်ႈပိူဝ်ႈၼႆလႄႈ ၵူၼ်းႁဝ်းၶႃႈ ၵႆႉလႄႇဝႃႈ တူၺ်းၼင်ႇတၢင်းလၢတ်ႈၶဝ်တႄႉ ၵႄႈၼႃႇ၊ တူၺ်းၼင်ႇတၢင်းႁဵတ်းၶဝ်တႄႉ ဢမ်ႇၵႄႈ ၼႆၵေႃႈမီးၶႃႈၼေႃႈ။ လၢတ်ႈတႄႉ မၼ်းယၢပ်ႇၶႃႈလူး။ ပေႃးတင်းၶုၵ်ႉၸႂ်လႆႈသေ လၢတ်ႈဝႃႈၵေႃႈ လႆႈမူတ်းဢႃႈ။ ဢၼ်တႃႇတေႁဵတ်းၼႆႉ မၼ်းယၢပ်ႇတႄႉတႄႉ။ တႃႇတေႁဵတ်းၵၢၼ်ၼႃႈႁိူၼ်း ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်ၼႆႉ ၽႂ်ၵေႃႈၶႂ်ႈမၼ်းၶိုၼ်ႈယႂ်ႇမႂ်ႇသုင်ၸႂ်ႈၶႃႈ။ ၼႃႈႁိူၼ်းႁဝ်းၼႆႉ ၶႂ်ႈမၼ်းၵႄႈ ၶႂ်ႈမၼ်းၶႅၼ်ႇၼႆ ဝူၼ်ႉၸိူင်ႉၼႆၵူႈၵေႃႉ။ ၵူၺ်းၵႃႈ တႃႇတေႁဵတ်းႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်ၼၼ်ႉ ယၢပ်ႇၼႃႇၶႃႈ။ ငိုၼ်းတွင်းၼႆႉ ပႆႇလႆႈမႃးတၢင်းၵႂႃႇ ပေႃးမီးပႂ်ႉထႃႈ။ ငိုၼ်းတွင်းလႆႈမႃး ႁူဝ်မိုၼ်ႇ ဢၼ်လူဝ်ႇၸၢႆႇသမ်ႉ ပေႃးမီးႁူဝ်ၽၼ်းမၼ်းၼေႃႈ၊ 7-8 9 ၽၼ်းၼေႃႈ။ ၵမ်းဝႃႈ လွင်ႈဝတ်းလွင်ႈဝႆႉ ၸိူဝ်းၼႆႉ ၸွင်ႇမၼ်းယၢပ်ႇတႄႉတႄႉၶႃႈႁိုဝ်။ မၼ်းယၢပ်ႇၸိူဝ်းၼႆႉၶႃႈ။ ၶႃႈလၢတ်ႈၼႄပီႈၼွင်ႉၶဝ် တၢင်းလၢတ်ႈတႄႉ ၽႂ်ၵေႃႈလၢတ်ႈလႆႈငၢႆႈၼႃႇၶႃႈ။ သူၵႂႃႇမိူင်းထႆးၼႆႉ ႁိုင်ၼႃႇ မီးၼႃႇၵႃႈၼႆႉ လၢတ်ႈလႆႈငၢႆႈၼႃႇၶႃႈ ဢၼ်မီးၼႃႇၼၼ်ႉ။ မႃးယူႇႁိုင်ၵႃႈႁိုဝ်ၵေႃႈ လၢႆးၸႂ်ႉၸၢႆႇမၼ်းၵေႃႈ ၼမ်ယူႇၵူႈပီ ၼမ်ယူႇၵူႈလိူၼ်ၶႃႈ။ ၵမ်းၵႃႈဝတ်းၵႃႈဝႆ ၵမ်းတႃႇလုၵ်ႈတႃႇလၢင်း ၵမ်းတႃႇတၢင်းႁိူၼ်းတၢင်းယေး ဢမ်ႇယူႇလီၵိၼ်ဝၢၼ်မႃးၵေႃႈ ပဵၼ်ငိုၼ်းလိူၼ်ႁဝ်းဢႃႈ။ ႁဝ်းဢမ်ႇႁႅင်းႁဵတ်းၵၢၼ်မႃးၵေႃႈ ငိုၼ်းလိူၼ်ႁဝ်းၶၢတ်ႇၵႂႃႇ။ မၼ်းပဵၼ်ၸိူင်ႉၼႆၶႃႈ။ လွင်ႈယုပ်ႈယွမ်းၵူၼ်းယူႇၼႂ်းမိူင်းထႆးၼႆႉ မၢင်ၵေႃႉၼႆႉ လိုမ်းဝူၼ်ႉၵၢၼ်ၸၢႆႇငိုၼ်း၊ လိုမ်းဝူၼ်ႉလွင်ႈမီးပၼ်ႁႃ၊ လိုမ်းဝူၼ်ႉၸိူဝ်းၼႆႉ ထၢင်ႇယႂ်ႇပိူၼ်ႈ။ ၶႃႈတႄႉ ဢမ်ႇပေႃးထၢင်ႇယႂ်ႇၽႂ်။ မၢင်ၵေႃႉမၢင်ၵူၼ်း မႃးမိူင်းထႆး 10 ပီ 20 ပီယဝ်ႉ ငိုၼ်းၼႂ်းထူင်ၼႂ်းထွင် မီး 700-800-900 ၸိူင်ႉၼႆၵူၺ်းၶႃႈ မၢင်ၵေႃႉ။ ပေႃးလိူၼ်မၼ်းသဵင်ႈၵေႃႈ မၼ်းပေႃးလူဝ်ႇပိူၵ်ႇၵိၼ်လူင်ၼႃႈၵေႃႈမီးၶႃႈ။ မၼ်းၸႂ်ႈမၢၵ်ႈမီးလီပဵၼ်မိူၼ်ၵၼ်ၵူႈၵေႃႉၶႃႈ ၵူၼ်းႁဝ်းၼႆႉ။ မႆႉတႅၵ်ႈမႆႉဢမ်ႇလႆႈ ၵူၼ်းတႅၵ်ႈၵူၼ်းဢမ်ႇလႆႈ။ ၸိူဝ်းၼႆႉတႄႉ ၶႃႈႁတ်းလၢတ်ႈ။ မၢင်ၵေႃႉၼႆႉ မၼ်းမီးလူတ်ႉယႂ်ႇၵႃးမႂ်ႇဢေႃႈၼႆ ထၢင်ႇယႂ်ႇဝႃႈ မၼ်းမီးငိုၼ်းၼႆႁႃႉ၊ ၶၢမ်ႇထၢင်ႇယႂ်ႇၶႃႈ။ ယိင်ႈမၼ်းမီးၵႃးမႂ်ႇ ယိင်ႈမၼ်းမီးၶူဝ်းၶွင်ဢၼ်ပေႃႇမႃးမႂ်ႇမႂ်ႇၼၼ်ႉ ယိင်ႈငိုၼ်းမၼ်းတေဢွၵ်ႇၼမ်ဢေႃႈ။ လၢႆးၸႂ်ႉၸၢႆႇမၼ်း ယိင်ႈၶႅၼ်းတေမီးၼမ်ဢေႃႈ။ လွင်ႈတႃႇတေၵိၼ်တေၸၢႆႇမၼ်း ယိင်ႈၶႅၼ်းတေၶၢၼ်ၸႂ်ဢေႃႈ မၢင်ၵေႃႉၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၼႂ်းမိူင်းထႆးၼႆႉ မီးလူတ်ႉမႂ်ႇၵေႃႈ မိူၼ်ၼင်ႇမၼ်းမီးၼီႈမႂ်ႇမႃး၊ မီးႁိူၼ်းမႂ်ႇၵေႃႈ မိူၼ်ၼင်ႇမၼ်းမီးၼီႈမႂ်ႇမႃး၊ မီးႁိူၼ်းလူင်ယႂ်ႇယႂ်ႇၵေႃႈ မိူၼ်ၼင်ႇမၼ်းမီးၼီႈလူင်ယႂ်ႇယႂ်ႇဝႆႉဢေႃႈ။ ၸိူဝ်းၼႆႉၶႃႈ ပီႈၼွင်ႉၶဝ် ယႃႇပေထၢင်ႇယႂ်ႇပိူၼ်ႈလႄႈ ထၢင်ႇလဵၵ်ႉၶဝ်။ ၶႃႈၵေႃႈ ဢမ်ႇပေႃးသူႈတၼ်းၶႃႈၼေႃႈ။ မႃးလၢတ်ႈထိုင်ၶႂ်ႈလၢတ်ႈၼမ်။ မီးပီႈၼွင်ႉၶဝ် မႃးထွမ်ႇမႃးတူၺ်းဢိတ်းၶႃႈၼေႃႈ ၶမ်ႈၼႆႉတႄႉ။ ဢေႃႈၶႃႈ ၶႃႈတေၵိုတ်းလိုဝ်ႈဝႆႉၵႃႈၼႆႉၶႃႈၼေႃႈ လပ်းသိင်ႇဢဝ်ၶႃႈၼႆႉ။ မႂ်ႇသုင် မႂ်ႇသုင်တင်းသဵင်ႈၶႃႈ။ ယွၼ်းႁႂ်ႈၽူႈထွမ်ႇငိၼ်းၶဝ် ယူႇလီၵိၼ်ဝၢၼ် ၼႃႈၵၢၼ်ၶိုၼ်ႈယႂ်ႇ ၵူႈၵေႃႉ သိုဝ်ႈၽႂ်တၼ်းမၼ်းၶႃႈၼေႃႈ။ ပေႃးတၼ်းတၼ်း သွင်ဝၼ်း လုၵ်ႉတၵ်ႉပီႈၼွင်ႉၶဝ်ထႅင်ႈၶႃႈ။ မႂ်ႇသုင်ၶႃႈ။